ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လႄႈ ၸင်ႇဝႃႈ ပေႃးၵႂႃႇထၢၼ်ႇလိူၼ်သီႇ ၶႃႈဝႃႈ ၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်း ဢၼ်သႂ်သႂ် ၸႂ်လႄႈ တၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မိူင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢၼ်ႇလိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ် ၼင်ႇၵဝ်ႇဝႃႈ။ ၼၢၼ်းဢူၼ်ႈၼူၼ်း ၶႂၢင်ဢိူဝ်ႈ ပီႈၼၢၼ်းဢူၼ်ႈၼူၼ်း သႂ်တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢၼ်ႇလိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ၊ ပေႃးၵႂႃႇထၢၼ်ႇလိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ၊ ပေႃးၵႂႃႇထၢၼ်ႇလိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ် ငွင်းၸွၵ်းလႅင်တႄႉတႄႉ တႅၼ်းၼိူဝ်ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢၼ်ႇလိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆးႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ဢိူဝ်ႈၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ႈၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင် ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃႈ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင်ဢိူၺ်း မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ဢိူဝ်ႈ ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႈယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉၸူးသတႅၼ်း ပလႅၼ်မွၵ်ႇပၢၵ်ႇၽိူၵ်ႇ ၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ပၼ်ဝႃႈ လူဝ်ႇလႆႈမီးၸေႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၸေႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇၸဝ်ႈၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇၸဝ်ႈၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆသေတႃႉ သီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႉလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ် ပႄႉၸိုင် ႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇ တေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် ဢိူဝ်ႈ လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီး ယဝ်ႉသေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းဝႃႈ သင်ႇတေယႃႇ ဢိူဝ်ႈ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႈလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပေႃးၵူင်ႇ ဢိူဝ်ႈ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်ႈမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ဢၸုၼ်ငႃႇၼႆႉ မဵဝ်းၽယွင်တႃႉၽႃလၢႆး ၽယွင်ၽႃလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႆ တူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႇမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ၼမ်ဝႆႉ။ ယုမ်ႇတေႃႇပိူၼ်ႈၸႂ်ၸူမ်း လူမ်ႈတေႃႇပိူၼ်ႈၸႂ်ၸႃႉ၊ ယုမ်ႇတေႃႇၵၼ်ဢမ်ႇၸႃႉ ထႃႈတေႃႇၵၼ်ၽိတ်းၸႂ်၊ ယွင်ႈယွင်ႈဢၢမ်ႇဢၢမ်ႇ ၶႂ်ႈၸၢမ်းၸႂ်ပိူၼ်ႈ၊ ယွင်ႈယွႆႈမႃးသင်ႇတေႃႇ ဢုပ်ႇပျေႃႇမိုတ်ႈၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သထေးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သထေးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင်မဝ်ႇၵႃး ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁႅဝ်ၽႅဝ်ပႃး သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပူႇၵႄႇပူႇၵၢင်ႉ ဢုၵ်ႉၵထမဝ်ႇၵႃး ၵဵဝ်ႇၸႃးၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၵူႈတီႈၵူႈတၢင်း ၼင်ႇႁိုဝ်ႁဝ်းၶႃႈ တေလႆႈလူင်းဢလၢင်း တႃႇဝုၼ်ႇပုၼ်ႈၽွၼ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်တၢင်းတီႈတေႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတၼ်းၵႂႃႇၼႃႈ ၸွႆႈၵၼ်ၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ၽွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵႂၢမ်းယဵၼ်ႇငႄႈ တၢင်းလီ တၢင်းမျၢတ်ႈ ၵႂၢမ်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၸၢတ်ႈႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ထွမ်ႇယိၼ်း ၽိင်ႈထုင်း တၢင်းႁၢင်ႈလီ ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ပဵၼ်ၵူၼ်းႁဝ်းၶႃႈ ၸေးၸုင်ႇၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ၵူင် မၼ်းၸိုၼ်ႈမီးသဵင်ယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇၵဝ်။ ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ၵူင် မၼ်းတိုၼ်းမီးသဵင်ယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇ ၼၼ်ႉ ၵူၼ်းမဵဝ်းၸိူဝ်ႉၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ငိုၼ်းၶမ်းၵေႃႈဢမ်ႇႁၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၶၼ်ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈမီးပိတ်ႉၸေး ဢယေးယႃႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး လႆႈမီးၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ လႆႈၼပ်ႉယမ်ၵုင်ႇၵုၼ်းမုၼ်ငဝ်း တေႃႇပေႃႈတေႃႇမႄႈ တေႃႇတေႇဝတႃႇ သြႃႇသမႃး ၸိူဝ်းၸႃႉပဵၼ်ၽူႈမီးၵုင်ႇမီးမုၼ် ပၼ်ဢသၢၵ်ႈသၢႆၸႂ် ၵႃႇယ ဝၸီႇ မၼေႃးၵမ်ႇ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈမဝ်ႇၵႃႈ ၸိူဝ်းၸႃႉႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈၵဵဝ်ႇၸႃး သိုပ်ႇသၢၼ်တိုဝ်းၵမ်ၽိုၼ်ၽႄ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO တၢင်းၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 တၢင်းၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸိူဝ်းၸမ်ႉပႆႇလႆႈသျႄး ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လင်ႇၵႃႇၵပျႃႇ ၸၢႆးၽႃႉလင် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆး ဝဵင်းပၢင်လူင်လႄႈ လၢႆးႁႆႇၵွင်မွင်း ပီႈၼွင်ႉတႆးႁဝ်း ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ဢၢႆႁွမ်ဢၢႆႁိုၼ်း ပိူၼ်ႈႁွင်ႉဝႃႈ ပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၸိုဝ်ႈၵႂၢမ်းဝႃႈ ၵူၼ်းၽၢၼ်ဢမ်ႇမီးၵႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းၵူၼ်းၽၢၼ်ၼၼ်ႉ ဢမ်ႇမီးၵႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႄႈဝႃႈ တိုၵ်ႉမီးၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်လႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် သေတႃႉၼႆၵေႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ပေႃးၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢမ်ႇလီ ႁဝ်းၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉ ဢမ်ႇမီးတၢင်းၵႅမ်ႇမႃႇၶတ်းၸႂ် ဢမ်ႇၶတ်းၸႂ်တႃႇတီႈတေပႆသဵၼ်ႈတၢင်း တီႈမၼ်းမူတ်း တီႈမၼ်းသႂ်ၸႂ်ၼၼ်ႉ မၼ်းဢမ်ႇၶတ်းသီ ႁႂ်ႈမၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇ ဢမ်ႇႁႂ်ႈလႆႈ ဢမ်ႇလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃးၵႅမ်ႇမႃႇၶတ်းၸႂ် တၢင်းၵႆႉ ဢမ်ႇမီးယဝ်ႉၼႆၵေႃႈ ပၢၼ်ၵူၼ်း တေဢမ်ႇလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇဝႃႈပဵၼ်ၽူဝ်ပဵၼ်မေးၵၼ်သေတႃႉၼႆၵေႃႈ ၵႂႃႇတၢင်းလႂ်ၵေႃႈယဝ်ႉၶႃႈ။ ပေႃးႁဝ်းတူၵ်းယၢပ်ႇတူၵ်းၵိၼ်း မီးငိုၼ်းမီးၶမ်း မီးပိင်ႇၺႃႇ ပၢႆးႁူႉပၢႆးမေႃယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈ ပိူၼ်ႈၵေႃႈဢမ်ႇမႃးတၢၼ်ႈႁဝ်းပဵၼ်ပီႈပဵၼ်ၼွင်ႉ။ ၵူၺ်းၼႃႇဝႃႈ ဢလူဝ်းလူဝ်း ပေႃးႁဝ်းလႆႈမီးငိုၼ်းမီးၶမ်းမႃး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇမႃး ဢၼ်ၼၼ်ႉပီႈဢၢႆႈၵဝ်လူး ဢၼ်ၼၼ်ႉပီႈၼၢင်းၵဝ် ဢၼ်ၼၼ်ႉပီႈၶူၺ် ဢၼ်ၼၼ်ႉပီႈလူဝ်း ဢၼ်ၼၼ်ႉပီႈပႃႈၼႃႉဢႃၵၼ် လုၵ်ႈပီႈလုၵ်ႈၼွင်ႉၵၼ် ဝၢၼ်ႈလဵဝ်ၵၼ် ၶိူဝ်းလဵဝ်ၵၼ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၼႆႉၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး တၢင်းၵဵဝ်ႇၸႃး ၼႂ်းၸၢတ်ႈပၢၼ်ၵူၼ်း ယူႇၼႂ်းလေႃးၵီႇယ ဢၼ်လႂ်လီၵျႃႉ ႁဝ်းၶႃႈၵေႃႈ လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ။ ပိင်ႇၺႃႇ တၢင်းႁူႉတၢင်းမေႃၼၼ်ႉ ဢမ်ႇမီးတီႈသုတ်းသဵင်ႈၶႃႈ။ မိူဝ်ႈလႂ်ႁဝ်းတိုၵ်ႉထူၺ်ႈၸႂ်ယူႇ မိူဝ်ႈလႂ်ႁဝ်းတိုၵ်ႉၵိၼ်တိုၵ်ႉယမ်ႉယူႇ မိူဝ်ႈလႂ်ႁဝ်းတိုၵ်ႉလူဝ်ႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇတႃ ႁဝ်းတေလႆႈပဵၼ်ပႆ ၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် ထိုင်လႆႈၶိုင်ပွင် ယိပ်းယိုၼ်ႈသူင်ႇပၼ် တေႃႇပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တူၺ်းဢဝ်ၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၸိူဝ်းၸႃႉပိူၼ်ႈယၢမ်ႈဢၢပ်ႇၼမ်ႉၵတ်ႉၼမ်ႉမႆႈမႃး ဢွၼ်တၢင်းႁဝ်း ပိူၼ်ႈပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ။ ဢၼ်လႂ်လီဝႄႈ ဢၼ်လႂ်လီငိူင်ႉ ဢၼ်လႂ်လီယိူၼ်ႉ ဢၼ်လႂ်တၢၼ်ႇလီမီးတၢင်းၵႅမ်ႇမႃႇၶတ်းၸႂ် ၸႂ်ၵွပ်ႈပိူဝ်ႈဝႃႈ ၸႅတ်ႈၸၢင်ႈတၢင်းလႅင်းပၢင်ႇ ၼမ်ႉၵတ်ႉပိူၼ်ႈယၢမ်ႈဢၢပ်ႇမႃးယဝ်ႉ မိူဝ်ႈၽွင်းယၢမ်းယူႇလႆႈၵတ်းလႆႈယဵၼ် ပိူၼ်ႈၵေႃႈဢမ်ႇလိုမ်းၼိူဝ်ႉလိုမ်းတူဝ် ပိူၼ်ႈၵေႃႈဢမ်ႇပေႉၵိၼ်ပေႃႈမႄႈ ဢမ်ႇလႆႈ တႃႇတီႈတေႁဵတ်းႁႂ်ႈပေႃႈမႄႈလႆႈတူၵ်းတၢင်းယၢပ်ႇၵိၼ်း ဢမ်ႇမႃးသမ်ႇမႃးၵျႂႃႇ တေႃႇပီႈတေႃႇၼွင်ႉၼၼ်ႉ မိူဝ်ႈၽွင်းယၢမ်းလႆႈဢၢပ်ႇၼမ်ႉၵတ်း မိူဝ်ႈၽွင်းယၢမ်းလႆႈဢၢပ်ႇၼမ်ႉမႆႈ တူၵ်းတၢင်းၶီတၢင်းလိူတ်ႇတၢင်းမႆႈ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇ ၵႂႃႇယူႇၼႂ်းၵႄႈၵၢင်လႂ် သၽႃႇဝလႂ်ၵေႃႈယဝ်ႉ လင်တေႃးၽႃႉ ၼႃႈတေႃးလိၼ်သေတႃႉၼႆၵေႃႈ ပိူၼ်ႈၵေႃႈယိူၼ်ႉလႆႈ ပိူၼ်ႈဢဝ်ၶေႃႈဢေႃးဝႃႇတၵႂၢမ်း ၶေႃႈဢေႃးဝႃႇတတြႃးၵႂၢမ်းပၢၼ်ၵဝ်ႇ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ ႁဵတ်းႁႂ်ႈပိူၼ်ႈလႆႈယူႇမႃး တေႃႇပေႃးမီးလုၵ်ႈမီးလၢၼ် ပဵၼ်ၸွင်ႇၽိူၵ်ႇထီးငမ်း မူးငမ်းပၼ်လုၵ်ႈလၢၼ် လႆႈသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼႆႉ ၸိူဝ်းၸႃႉဢယွႆႇပိူၼ်ႈၼမ် ဝႃႇသၼႃႇပႃႇရမီႇၼမ် ငိုၼ်းၶမ်းပိၵ်ႉၸေးၵေႃႈၼမ်ယဝ်ႉ ဝူဝ်းၵႂၢႆးပဵၼ်တူဝ် ပိူၼ်ႈၵေႃႈၵိၼ်မႃးတင်းသဵင်ႈယဝ်ႉ၊ ၵႆႇပဵၼ်လဝ်ႉ ပိူၼ်ႈၵေႃႈၵိၼ်မႃးတင်းသဵင်ႈယဝ်ႉ။ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵေႃႈၶႂ်ႈဢိမ်ႇၶႂ်ႈၸၢၼ်ႈယဝ်ႉ ၼႂ်းပၢၼ်ၵူၼ်း။ ပိူၼ်ႈၵေႃႈ ဢဵၼ်းဢၢၼ်းတီႈတေဝိၼ်ႇဝၢႆႇ ပႆၼႂ်းသဵၼ်ႈတၢင်းလေႃးၵုတ်ႉတရႃႉ ဢၼ်လႂ်လီၵျႃႉ ဢုပေႃးသထသီႇလပႅတ်ႇပႃး ပိၼ်ႇၸသီႇလႁႃႈပႃး ပိူၼ်ႈၵျူဝ်းၸႃး မၵ်းမၼ်ႈမၼ်ႈၵိုမ်းယူႇတႃႇသေႇ။ ၵူၺ်းၼႃႇဝႃႈ မွင်တီႈမွင်တၢင်းၵေႃႈ တိုၵ်ႉႁႃတႄႇ တိုၵ်ႉႁႃတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ပေႃးလႆႈပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇယဝ်ႉ ၵေႃႈတေပဵၼ်ပုၼ်ႈၽွၼ်းလီၶႃႈ မွင်သမ်ႉမွင်လွင်ႈ လႆႈမႃးထိုင်သေတႃႉၼႆၵေႃႈ ၵူၺ်းၼႃႇဝႃႈ မၼ်းမီးတၢင်းမၼ်ႈၵိုမ်း ၶိုၼ်ႈယႂ်ႇတူဝ်းတွၼ်းယဝ်ႉ ဢမ်ႇမီးတၢင်းယုပ်ႈယွမ်း ပုၼ်ႈၽွၼ်းလီမျႃႉထွင်ႇမျွၵ်ႉပၼ်ယဝ်ႉ ဢမ်ႇမီးၽႂ်ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၽူဝ်မေး တီႈၸွႆႈၵၼ်ႁဵတ်းမႃးႁႃလႆႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 14 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 9 ပဵၼ်လိူၼ်ၵိၵ်ႈဢေႃႈ ပွင်ႇဝႃႈ တိုၵ်ႉယူႇၼႂ်းဝႃႇသၢမ်လိူၼ်ယူႇၶႃႈ။ လိူၼ် 9 ၵွပ်ႈပိူဝ်ႈပဵၼ်လိူၼ်ၵိၵ်ႈ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေပဵၼ်လိူၼ် 9 လွင်ႈ 14 ၶမ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၸၼေႇ ဝၼ်းသဝ် ထီႉ 23 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 9 လပ်း။ ပေႃးပဵၼ်လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ဢမ်ႇဝႃႈပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတႄႇတင်ႈ တင်ႈမၢၵ်ႇမီးၸီးပွႆးယေး ၽူဝ်မေးတႄႇၸႃႉ ဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉ ၽုၺ်ႇပၢင်လိၵ်ႈပၢင်တြႃး တႄႇၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းပႅတ်ႇ ၶွင်ဝၼ်း ၶွင်ဝူင်ႈ ၶွင်လိူၼ်။ ၵူၺ်းၼႃႇ ပေႃးဝၼ်းပႅတ်ႇၺႃးလိူၼ်မူၼ်း ဢၼ်ၼၼ်ႉႁဵတ်းႁႅၵ်ႈလႆႈ။ ၵူၺ်းၼႃႇဝႃႈ ပေႃးဢမ်ႇၺႃးလိူၼ်မူၼ်း ပိူၼ်ႈၵေႃႈတေလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တႄႇၸႃႉႁဵတ်းႁႅၵ်ႈ ၵွပ်ႈပိူဝ်ႈ ဢမ်ႇပဵၼ်ပုၼ်ႈၽွၼ်းလီ တၢင်းတီႈလီတၢင်းမျၢတ်ႈ ႁဝ်းၶႃႈတေႁဵတ်းႁႅၵ်ႈယဝ်ႉ မၼ်းၵႆႉတူၵ်းတၢင်းလူႉသုမ်း။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၼေႃႈ။ ပၢႆပေႃး ပိူၼ်ႈလႄႇၵၼ်ၼပ်ႉတွၵ်ႇ သွၼ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၶၢင်ႁၢဝ် လိူၼ်မႂ်ႇဝၼ်းလႂ်လုၼ်း လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ လိူၼ်တင်း 12 ႁူၺ်ႇ ပီႈၼွင်ႉတႆး တၵ်းတေလႆႈမီးဝၼ်းလီ တၵ်းတေလႆႈမီးဝၼ်းပႅတ်ႇ တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တႃႇတီႈတေသိုပ်ႇသၢၼ်တိုဝ်းၵမ် ၼႂ်းၸၢတ်ႈပၢၼ်ၵူၼ်း တီႈႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ ပၼ်ၶႂၢၵ်ႈပၼ်မႃး တၢင်းၵဵဝ်ႇၸႃး ၼင်ႇႁိုဝ်တေလႆႈယုၵ်ႉယွင်ႈ တေလႆႈလႅၵ်ႈလၢႆႈပိၼ်ႇလၢႆႈ တၢင်းပဵၼ်ယူႇ သၽႃႇဝၵၢၼ်ပဵၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တႄႇၸႃႉႁဵတ်းႁႅၵ်ႈၶႃႈ မိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆး မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆး ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇ ပႅၵ်ႉသမ်ႉဝႃႈပဵၼ် 5 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း ပုၼ်ႇၼႃႇတိတ်ႉထိ ထတိတ်ႉထေႃးယၢမ်း ၵေႃႈဢမ်ႇပေႉလုၵ်ႈဝၼ်း ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃး ဢဝ်ၽႆးၸပ်းတဵၼ်းတႆး ၵျႃႇသပတေး ဝၼ်းၽတ်း ထီႉ 14 လိူၼ် 9 လွင်ႈ 5 ၶမ်ႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးတၢင်းတီႈဢမ်ႇလီမိူဝ်ႈၼႆႉ တူၵ်းယူႇၼႂ်းပႃႇထိူၼ်ႇထႅင်ႈ ဢမ်ႇလီတႄႇၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈမႆႉပႃး မိူဝ်ႈၼႆႉဢမ်ႇလီ ဢမ်ႇလႄႇၵဵဝ်ႇၸႃး တႃႇတီႈတေတႅပ်းသိုဝ်ႉမႆႉ မႆႉၵွၼ် မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ လွင်ႈၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ မွင်ၵေႃႉလႃႈလီႁဵတ်းၵႂႃႇ ၽႆးမႆႈႁိူၼ်းဝႃႈ မွတ်ႇၸီႈႁိူၼ်းဝႃႈ ႁဵတ်းမႃးတမ်ႉပႆႇယူႇၵႃႈႁိုဝ် ၵမ်ႈၵေႃႈ ပိူၼ်ႈမႃးယိုဝ်းသႂ်ႇႁိူၼ်းဝႃႈ ႁိူၼ်းပေႃးဢမ်ႇယူႇတဵတ်ႇယဵၼ်ႁေပွၵ်ႈ ဢႃးလူဝ်း တၢင်းသုၵ်ႉသၵ်ႉ သီႇၼႃႈမိူင်းပႅတ်ႇၽၢႆႇ မၼ်းပိူၼ်ႈႁွင်ႉဝႃႈ ယိုဝ်းမႃးယူႇတီႈႁိူၼ်း လင်တီႈႁဝ်းဢဝ်မႆႉဢၼ်ၼၼ်ႉမႃးႁဵတ်း ပိူၼ်ႈထိုင်ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီ ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်မႃႉ မိူဝ်ႈၼႆႉ ဢမ်ႇလီတႄႇၸႃႉ သိုဝ်ႉမႃႉမႃးလဵင်ႉ ၵွပ်ႈပိူဝ်ႈဝႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇ ပဵၼ်ဝၼ်းဢွၼ်တၢင်းသုတ်းပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆး သုတ်းတွင်းတိူင်း ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵေႃႈယဝ်ႉ ယွၼ်းတၢင်းမၢၵ်ႈတၢင်းမီးၵေႃႈယဝ်ႉ ၽူဝ်မေး တႃႇဝုၼ်ႇပုၼ်ႈၽွၼ်း တေသုတ်းတွင်းတိူင်း ႁႂ်ႈပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၽူႈလႆႈ ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆး ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဢႃႇယွႆႇ ဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇ သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် တင်းသွင်လႅမ်သေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆး ၵူဝ်းၵႂၢႆး ၽႂ်ၸပ်းတဵၼ်းတႆႈလႆႈ သူးတွင်းတိူင်ႇလႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ယဝ်ႉၵေႃႈ ပဵၼ်လိူၼ်ပီႈၼွင်ႉတႆး လိူၼ်ၵဝ်ႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၵျႃႉလီၼႃႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈၼေႃႈ။ ႁဝ်းၶႃႈထွမ်ႇငိၼ်းၵၼ်တၢင်းၼႆႉ ႁဝ်းၶႃႈယူႇတၢင်းၼၼ်ႉ တေပူႇၸေႃႇၵူဝ်းၵႂၢႆးလႆႈတီႈလႂ်ဢေႃႈ။ တွင်ႈထၢမ်တိူင်ႇပၢင်ႇလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်သဝ်း ယူႇၼႂ်းဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း တႃဝုၼ်းပုၼ်ႈၽွၼ်း တေလႆႈၽိတ်ႈပၢင်းပူႇၸေႃႇ ၵူဝ်းၵႂၢႆးၶွင်တႄႉတႄႉမႃး ၵူဝ်းၵႂၢႆးၽႂ်ၸပ်းတဵၼ်းတႆႈ ၼင်ႇႁိုဝ်တၢင်းၶႂ်ႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်းတႃႇတီႈတေလႆႈၵူဝ်းၵႂၢႆး ပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃး တီႈၶတ်းၸႂ်ၵျူဝ်းၸႃး တႃဝုၼ်းပုၼ်ႈၽွၼ်း လူင်းဢၢင်း ၵိၵ်ႈၵဵၼ်ပဵၼ်သႆႈတဵၼ်း ၵိၵ်ႈၵဵၼ်ဢွၵ်ႇမႃးပဵၼ်လႅမ်ႈတဵၼ်း ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ သီၶျွင်ႈသီၶျႃႇ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႈပၼ်။ ပေႃးပဵၼ်တီႈၵျွင်းၼႆၶႃႈ ပူႇၸေႃႇၵူဝ်းၵႂၢႆးလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ပူႇၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉၸေႉၸုင်ႇၶႃႈ တီႈဝဵင်းၵုမ်ၵၢမ်။ ၵဵဝ်ႇၼမ်ႉတွၼ်းၽွၼ်းလီ လႆႈလူႇၽြႃးပဵၼ်ၸဝ်ႈၸွမ်းၵၼ် မိူၼ်ၼင်ႇႁဝ်းၶႃႈလႆႈသၢင်ႈၽြႃးပဵၼ်ၸဝ်ႈၸွမ်းၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၽူဝ်မေးၼႃႈႁိူၼ်းတႃယေးလႄႈ ဢမ်ႇပႆႇလႆႈယၢမ်ႈလူႇၵၢပ်ႈဢၢပ်ႈသေပွၵ်ႈ ၶႅမ်ႉလီၼႃႇၶႃႈ ၼႂ်းဝႃႇ တႃႇတီႈတေလႆႈလူႇၵၢပ်ႈဢၢပ်ႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ဢၼ်တီႈႁိူၼ်းတီႈယေး ဢမ်ႇပႆႇမီးတီႈၵူဝ်းၵႂၢႆးၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ်ၵေႃႈ မီးဝႆႉၸေႉၸုင်ႇယဝ်ႉ။ ဢမ်ႇပႆႇလႆႈလူႇသၢင်ႈၵၢၼ်းသေပွၵ်ႈ ၵေႃႈမီးဝႆႉၸေႉၸုင်ႇ တီႈဝဵင်းၵုမ်ၵၢမ်။ ၵမ်ၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈလဵဝ်ၵေႃႈ ၶိုင်ပွင်ပၼ်ယဝ်ႉ လုၵ်ႈတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းသၼ်ပူး လိူၺ်း ၼွင်ၵႅဝ်ႈ ပီႈၼွင်ႉႁၢင်လူင် ပူႇၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး တႄႉတႄႉလႆႈ။ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ မိူဝ်ႈလဵဝ်တႅမ်ႈလိၵ်ႈတႆးဝႆႉ တီႈပႃႈၼႃႈသႅင်ႇၼၼ်ႉၼေႃႈ။ ၶဝ်ႈၵႂႃႇတၢင်းၼႂ်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွင်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸွမ်တွင်း တၢင်းလွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇ ၸိုဝ်ႈသႅင်ႇၸိုဝ်ႈလၢၼ်ႉပိူၼ်ႈဝႃႈ သႅင်ႇလၢၼ်ႉ သီႇတႃႇၽွၼ်း ၶွင်မႄႈတိမ်ႇၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆးလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်သွင်ႇလၵ်းသွင်ႇ သြႃႇသမႃး သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုဝ်ႉလဵၼ်ႈသဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ တႃႇၽူႈတီႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၵိၼ်ၶၢဝ်သႂ် ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၽိတ်ႈပၢင်း ပူႇၸေႃႇမႃးၵူဝ်းၵႂၢႆးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႂ်းၸၢတ်ႈပၢၼ်ၵူၼ်းႁဝ်း ၶေႃႈဢေႃးဝႃႇတတြႃးၵေႃႈယဝ်ႉ၊ ၵႃႇထႃႇ တီႈလႆႈတႅမ်ႈလူင်းဝႆႉၼႂ်းလႅမ်ႈတဵၼ်းၵေႃႈယဝ်ႉ၊ တေလႆႈထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၵၢမ်ႇ ၸတႃႇ ဝႃႇသၼႃႇ ၽူႈလႆႈ ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ၊ တေလႆႈထွင်ႇပိူင်းပၼ် ၵႃႇယတေမူတ်းသႂ် ၸႂ်တေၸႅတ်ႈၸႅင်ႈ တၢင်းလႅင်းပၢင်ႇ ထွင်ႇပိူင်းပၼ် တၢင်းၵႃႇယ ဝၸီႇ မၼေႃးၵမ်ႇသေလႄႈ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလုင်ႉလႅၼ်ႇ မိူဝ်ႈပူၼ်ႉမႃး ဢမ်ႇယၢမ်ႈဝူၼ်ႉလႆႈ ၵေႃႈတေဝူၼ်ႉလႆႈ၊ ဝူၼ်ႉလႆႈႁဵတ်းဢမ်ႇလႆႈ ၵေႃႈတေဝူၼ်ႉလႆႈႁဵတ်းလႆႈ၊ ဝူၼ်ႉလႆႈႁဵတ်းလႆႈ၊ တၢင်းမႆႈ တမ်ႉပႆႇယၢၼ်လႃႇၼႆ၊ တၢင်းၽၢၼ် တမ်ႉပႆႇၽၢတ်ႇလႃႇၼႆ၊ ၼမ်ႉယၢတ်ႇၽွၼ်းလီ တမ်ႉပႆႇၶွႆႈလႃႇၼႆ။ ႁဝ်းၶူၼ်ႉလႆႈ ဝူၼ်ႉလႆႈ ႁဵတ်းလႆႈ ပိင်ႇၺႃႇၺၢၼ်ႇၼၼ်ႉ တၢင်းႁဵတ်းမႃးႁႃလႆႈ၊ တၢင်းမႆႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈ ၸၢတ်ႈပၢၼ်ၵူၼ်းႁဝ်းၶႃႈ ဢူဝ်ႈ ပိူၼ်ႈမီးပွႆးမီးလၢမ်းၼေႃႈ၊ လႆႈၵိၼ်လႆႈလူႇလႆႈလွင်း လႆႈပွင်ၵၢၼ်လီၵွင်းမူးၵုသူဝ်ႇ တႃႇၼလႆႈသၢင်ႈ သီႇလလႆႈၵျၢမ်ႇ ၽႃႇဝၼႃႇလႆႈၼင်ႈ ၵမ်ႇမထၢၼ်း ဝၼ်းသိၼ်ဝၼ်းၽြႃး လႆႈဝႆႈၽြႃး လႆႈဝူၺ်ႇမဵတ်ႉတႃႇ မိူၼ်ၼင်ႇပိူၼ်ႈ။ ဢူဝ်ႈ ၸၢတ်ႈပၢၼ်ၵူၼ်းႁဝ်းၵေႃႈ ၵိူတ်ႇပဵၼ်ၵူၼ်းပႅတ်ႇလၢႆ ပီႈၼွင်ႉႁဝ်းၶႃႈ ႁဝ်းလႆႈႁဵတ်းဢၢင်ႈသၢင်ႈပွင် ၶူႈၵူၼ်းဝူၼ်ႉ ၵေႃႇတင်ႈပုၵ်းတင်ႈ တၢင်းယူႇလီမၢၵ်ႈမီး ႁဵတ်းၵႂႃႇႁဵတ်းမႃး တၢင်းၵဵဝ်ႇၸႃး မိူၼ်ၼင်ႇပေႃႈလဵင်ႉ တၢင်းမူၵ်ႇၶူၵ်ႉ ၸွင်ႇႁၼ်ၶႃႈ။ မိူဝ်ႈပူၼ်ႉမႃး မီးသင်ႇၶေႇယွၵ်ႈ လမ်းလဵဝ်ၵူၺ်းၶႃႈ၊ ၽႂ်လႂ်ၵေႃႈ ဢမ်ႇမႃးတၢၼ်ႇပဵၼ်ၵူၼ်း၊ ပီႈပီႈၼွင်ႉၼွင်ႉၵေႃႈ ဢမ်ႇမီးၽႂ်ႁူႉၸၵ်းၶႃႈ။ မိူဝ်ႈလဵဝ်ၵေႃႈ ပဵၼ်သထေးလူင်ဢႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းၶႃႈ တေဝိၼ်ႇဝၢႆး လႅၵ်ႈလၢႆႈ မီးၸႂ်ဢွၼ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပုၵ်ႈၸေႃႇမႃးၵူဝ်းၵႆႇတႆႈၼႆႉ ထွင်ႇပိူင်းပၼ် တၢင်းၵၢမ်ႇ ၸတႃႇ ဝႃႇသၼႃႇ တၢင်းၽူဝ်တၢင်းမေး တၢင်းလုၵ်ႈတၢင်းလၢင်း ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်းၵေႃႈ တေလႆႈ တေႇဝတႃႇ ၽီႁေႃၽီႁိူၼ်း ပိူၼ်ႈလူလွမ်လုမ်းလႃး မၼ်းတေႁဵတ်းႁႂ်ႈႁိူၼ်းႁဝ်းၼႆႉ မၼ်းလီယူႇၼႃႇ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းလုၵ်ႈလၢၼ်ၵေႃႈ ၶႂ်ႈယူႇႁိူၼ်းယူႇယေး ၵူၺ်းၼႃႇဝႃႈ မွင်ၵေႃႉၽူဝ်မေး ဢမ်ႇမေႃၶိုင်ပွင်ၶႃႈ ဢမ်ႇမေႃလိၵ်ႈမေႃလၢႆး ဢမ်ႇႁူႉၽိင်ႈထုင်းတၢင်းယဵၼ်ႇငႄႈ ပေႃႈမႄႈဢမ်ႇတၼ်းလႆႈသင်ႇသွၼ်သုင်းမႃႉဢေႃးဝႃႇတ ၵွပ်ႈပိူဝ်ႈဝႃႈ ပေႃႈမႄႈလႆႈလူႉႁၢႆတၢႆပႅတ်ႈၼႆႉ လႆႈၽၢတ်ႇလႆႈယၢၼ်ၵၼ်ၸဵမ်လဵၵ်ႉၼႆႉ ႁဵတ်းႁႂ်ႈႁဝ်းလႆႈပဵၼ်လုၵ်ႈၵူၼ်းၽၢၼ်ပေႃႈၽၢၼ်မႄႈ ဢမ်ႇႁူႉလွင်ႈၽိင်ႈထုင်းတၢင်းၵျၢင်ႉလီၵမ်လီ မီးလုၵ်ႈလၢင်းမႃးၵေႃႈ လုၵ်ႈလၢင်းၵေႃႈ ၶႂ်ႈပၢႆႈပႅတ်ႈပေႃႈမႄႈ ဢမ်ႇၶႂ်ႈယူႇႁိူၼ်းယူႇယေး ဢမ်ႇၶႂ်ႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈ ပေႃႈမႄႈၵေႃႈ ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း ပၼ်ႁႂ်ႈလုၵ်ႈလၢင်း ဢိုပ်းၶဝ်ႈဢိုပ်းၼမ်ႉ ဢိုပ်းၼုင်ႈဢိုပ်းဝႆ ဢိုပ်းၵႂႃႇဢိုပ်းပႆ ဢိုပ်းႁဵၼ်းလိၵ်ႈႁဵၼ်းလၢႆးၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ႁိူၼ်းယေးႁဝ်း တေႇဝတႃႇ သြႃႇသမႃး ၽီႁေႃၽီႁိူၼ်း ၸဝ်ႈတီႈၸဝ်ႈတၢင်းၼၼ်ႉ ပိူၼ်ႈမီးဢႃႇၼႃႇ တၢင်းၶႅၼ်ႇလူင်ႉလႅၼ်ႇ တၢင်းမဵတ်ႉတႃႇ။ ၵူၺ်းၼႃႇ ပေႃးႁဝ်းလႆႈၵူဝ်းၵႆႇတႆႈ သုတ်းတွင်းတိူင်ႇယဝ်ႉ ၽြႃးႁဝ်းၵေႃႈဝႆႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၶတ်းၸႂ်ယူႇၼႂ်း ပိၼ်ႇၸသီႇလႁႃႈပႃး မဝ်ႇၵႃးလႆႈတၢင်ႇသွမ်းတေႃႇ လူလွမ်လုမ်းလႃး ၽီလႄႈၵူၼ်း ၵူၼ်းလႄႈၽီ ဝေႇၼေႇယသတ်ႉတဝႃႇ မဵတ်ႉတႃႇဢီးလူတေႃႇၵၼ် ၼၼ်ႉၶႃႈယဝ်ႉ ဢၵျူဝ်းၼမ်ႉတွၼ်းၽွၼ်းလီ ထိုင်ႁႂ်ႈလႆႈ ၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း။ ၵူၺ်းၼႃႇဝႃႈ ပေႃးႁဝ်းဢဝ် ပိတ်ႉၸေးငိုၼ်း ၸၢင်ႈပိူၼ်ႈၼႆႉ တႆးပၼ်ၶႃႈလႄႈ ၶႃႈတေပၼ် 5000 ၶႃႈတေပၼ် 10000 ၶႃႈတေပၼ် ၼိုင်ႈသွင်း ၶႃႈတေပၼ် 100,000 ပႅၼ်ႇၵႂႃႇပႅၼ်ႇမႃး သုမ်းငိုၼ်းတၢၼ်ႇလႂ်ၵေႃႈ ႁဝ်းဢမ်ႇလႆႈၵိလိတ်ႈၵႄႈၶႆတီႈတူဝ်ႁဝ်း။ ႁဝ်းၸၢင်ႈပိူၼ်ႈႁဵတ်းမဵဝ်းလဵဝ် ႁဝ်းဢမ်ႇလႆႈပတိပတ်ႉတိပုၵ်ႈၸေႃႇ ဢမ်ႇလႆႈၵေႃႇၵၢၼ်လီၵွင်းမူးၵုသူဝ်ႇ ဢလူဝ်ႇၸႃႉၸိူဝ်းၼႆႉၵေႃႈ သုမ်းငိုၼ်းပႅတ်ႈလၢႆလၢႆ။ မၼ်းပဵၼ်ၼင်ႇၼႆၶႃႈ ႁၼ်မႃးတင်းၼမ်ယဝ်ႉ။ မိူၼ်ၼင်ႇမွင်ၵေႃႉ ၼႃႈႁိူၼ်းတႃယေး ပေႃးတႅၵ်ႇယႃႈယုင်ႈယၢႆႈ မႄးပၼ်မႃးၼႆ တင်းၼမ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈၵေႃႈ ဢမ်ႇလီဢမ်ႇလႄႇ တေၸႃႉၽႆးၸပ်းတဵၼ်းတႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉဝဵင်းၶုၼ်ယူမ်းဢေႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တီႈသႅင်ႇတီႈပိူၼ်ႈသွမ်ႈမႄး မိုဝ်းထိုဝ်ၽူင်းၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈဢၼ်ၼႆႉၶႃႈ သႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်းထႆး မွၵ်ႇၸမ်ပေႇ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႉလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆး ႁိမ်းၸဝ်ႈမိူင်းမႄႈမႃႉလႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵူဝ်းၵႆႇၽႆးၸပ်းတဵၼ်းတႆႈ သွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈ မိူင်းထႆးၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ မိူဝ်ႈၽုၵ်ႈ ပေႃးတႆႈတဵၼ်း ၸွင်ႇလႆႈ ပေႃႈၸရေး။ ဢဝ်ပဵၼ်ဝၼ်းထီႉ 15 သွၵ်ႈၵျႃႇ ဝၼ်းသုၵ်းထီႉ 15 ၶႅမ်ႉၼႃႇဢေႃႈ။ လိူၼ် 9 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉၼေႃႈ။ ဢေႃႈ ဝၼ်းထီႉ 15 ၸွင်ႇ ဝၼ်းထီႉ 15 ၼေႃႈ ၽုၵ်ႈၼႆႉ ဝၼ်းထီႉ 10။ မိူဝ်ႈၽုၵ်ႈ 14 မိူဝ်ႈၽုၵ်ႈ 14 ယူႇၶႃႈ။ ဢေႃႈ 15 ၼေႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 15 လိူၼ် 9 လွင်ႈ 6 ၶမ်ႈၼေႃႈ။ ယူႇတၢင်းလႂ်ဢေႃႈ။ ဢေႃႈ ယူႇတီႈမိူင်းၽၢင်ၼႆႉဢေႃႈ။ မိူင်းၽၢင် ပုၵ်ႈၸေႃႇတီႈလႂ်ၶႃႈလႃႇ။ ပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃးၼႆႉဝႃႇ။ ၼမ်ႉမေႃႇသၢဝ်းဝႃး။ ပီႈၼွင်ႉၸၢတ်ႈတီႈမိူင်းလႂ်လႃႇၼႆႉ။ ၵဵင်းတုင်ၶႃႈဢေႃႈ။ ဢေႃႈ ပီႈၼွင်ႉၵဵင်းတုင်ၼေႃႈ။ ဢေႃႈ တၢင်းတႅမ်ႇတၢင်းသုင် ပိူၼ်ႈမႃးယူႇတၢင်းမိူင်းၽၢင်တင်းသဵင်ႈၼေႃႈ။ ဢေႃႈ။ ႁဵတ်းတေႃႇၵေႃႇမၢၼ်ႇ သင်ႇတၢၼ်းယၢၼ်ၶိုၼ်ႈ သၼ်ႇတႃႉၵၢင်ၸႂ် ပရၢတ်ႉထၼႃႇ တီႈသုတ်းတွင်းတိူင်ႇၼၼ်ႉ ၸဵဝ်းႁွတ်ႈၸဵဝ်းၽႅဝ်သေၵမ်းၶႃႈ။ ဢေႃႈ ဢေႃႈ ၶႃႈ ၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈယူႇဝႆႉတၢင်းဝၢၼ်ႈႁူၺ်ႈမၢၵ်ႇလဵမ်ၼႆႉ ၶႂ်ႈထၢမ်ပေႃႈၸရေးဝႃႈ ဢေႃႈ ပေႃးၶၢႆႉတီႈယူႇၼႆႉ တေၶၢႆႉဝၼ်းလႂ်လီၶႃႈၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းသုၵ်းလႄႈ ဝၼ်းဢႃးတိတ်ႉ။ ဢေႃႈ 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 မီးဝၼ်းထီႉ 13 မိူဝ်ႈၼႆႉၼေႃႈ၊ ဝၼ်းထီႉ 13 ဝၼ်းထီႉ 17 လႆႈလီၼႃႇ။ ဢေႃႈၶႃႈ။ 13 17 လႆႈလီၵႂႃႇ ယူႇတီႈမႂ်ႇတႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ၸၢတ်ႈတီႈမိူင်းလႂ်လႃႇလုၵ်ႈ။ ၸၢတ်ႈတီႈၵဵင်းတွင်းၶႃႈဢေႃႈ။ ပီႈၼွင်ႉၵဵင်းတွင်းၼေႃႈ၊ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ မိူဝ်ႈႁူၺ်ႈမၢၵ်ႇလဵမ်ၼႃႇ။ တီႈၼမ်ႉမေႃႇသၢဝ်းဝႃးၶႃႈ။ လႆႈ လႆႈ ၵူဝ်းၵႃႉယဝ်ႉၵေႃႈ သူးတွင်းတိူင်ႇ ႁႂ်ႈယူႇလီမၢၵ်ႈမီးၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မိူဝ်ႈၵႆႈၶႃႈ လိုမ်းထၢမ်ဝႃႈ ဢေႃႈ ၶဝ်ဢမ်ႇလႆႈပၼ်လိၵ်ႈဢႃႈ မၼ်းလူတ်ႇပႆ ဢၼ်လိူင်ဢၼ်ၶၢဝ်တင်းလၢႆဢႃႈ။ ဢေႃႈ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ ၸေႈလိူင်ၼႆႉဝႆႉၽၢႆႇၶႂႃ။ ဢေႃႈ ၽၢႆႇၶႂႃမိုဝ်းႁဝ်းၶႃႈဢေႃႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ၵၢင်ၼႂ်လႆႈၵၢင်ၶမ်ႈလီၼႃႇ တႆႈလႆႈသွင်ၶဵင်ႇၶႃႈဢေႃႈ။ ဢေႃႈ ယင်းၵေႃႈပၼ်လိၵ်ႈၵေႃႈဢမ်ႇႁူႉဝႃႈ မိူဝ်ႈၶႃႈယူႇတီႈၼူၼ်းၼႆႉ ၶဝ်ပၼ်ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢမ်ႇပဵၼ်သင်ၼေႃႈ မီးသင်ၵေႃႈတွင်ႈထၢမ်ဢဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႃႈယွၼ်းထၢမ် ပေႃႈၸရေးဝႃႈ ဢေႃႈ သိုဝ်ႉၶမ်းလႆႈဝၼ်းလႂ်ၶႃႈ။ ႁႄႇလူဝ်ႇ ဢဝ်ၶမ်းၼႆႉ ပေႃႈလဵင်ႉ။ ၶႃႈ။ ၵိူတ်ႇဝၼ်းသင်လႃႇ ပေႃႈလဵင်ႉ ၵိူတ်ႇဝၼ်းသင်။ ဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ် ယူႇတၢင်းလႂ်လႃႇၼႆႉ။ ယူႇမႄႈႁွင်ႈသွၼ်ၼေႃႈ။ ဢေႃႈ မႄႈႁွင်ႈသွၼ်ၼႆႉၼေႃႈ။ မႄႈႁွင်ႈသွၼ် ပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ဢေႃႈ ပုၵ်ႈၸေႃႇတီႈသီသဝႆဢေႃႈ။ ဢေႃႈ တီႈသီသဝႆၼေႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 15 ၶႅမ်ႉၼႃႇလုၵ်ႈ သိုဝ်ႉၼေႃႈ။ ဢေႃႈ ၶႃႈ။ ၸၢတ်ႈတီႈမိူင်းလႂ်လႃႇၼႆႉလုၵ်ႈ။ ၸၢတ်ႈတီႈလွႆၵေႃႇၶႃႈ။ ဢေႃႈ ပီႈၼွင်ႉလွႆၵေႃႇ ပေႃႈမႃးယူႇမႄႈႁွင်ႈသွၼ်ၼေႃႈ။ ဢေႃႈ ၶႃႈ။ ပႃးဢွၼ်ၵၼ်ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၼႃႇ။ ဢေႃႈ ၶႃႈ။ ၶႃႈ ၶႃႈ မႂ်ႇသုင်ၸူမ်းၸွမ်းၼႃႇလုၵ်ႈ။ ၶႃႈ။ ၶႃႈ ၶႃႈ။ ဢေႃႈ ပိူၼ်ႈႁႂ်ႈၵွင်ႈသႅင်သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမူၼ်ႈသိူဝ်လူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇတၢႆဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွႆးၼႆႉတေၸၢႆႇဢမ်ႇၸၢင်ႈၸွမ်းၽႂ် ၵေႃႈလဵဝ်ၵွႆႈ ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ ၸႂ်တၢႆၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ် ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ ၵေႃႈပေတေယုမ်ႇယူႇတီႈၼႂ်းၸႂ် ပီႈၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီႈမိူဝ်းယဝ်ႉ။ ၶွႆပိူၼ်ႈယူႇတၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉ တိုၵ်ႉၸၢႆႇ ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လိုၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢေႃႈ ၵႅမ်ႇသင်ပေႁဵတ်းလႆႈ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ။ ၼွင်ႉဢိူၺ်း ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ်၊ ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸၢႆးယဝ်ႉ၊ ၵေႃႈပေႉတႄႉ ယုမ်ႇယူႇတီႈၼႂ်းၸႂ်။ ပီၶၢမ်ႇသုမ်ယဝ်ႉ ၼွင်ႉဢိူၺ်း တီႈမိူဝ်ႈယဝ်ႉ။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ်ၶႃႈၼေႃႈ။ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ ၵႂၢမ်းၸတႃႇဝႃႇသၼႃႇ ပၢၼ်ပဵင်းၵူၼ်း။ မၢင်ၵေႃႉၵေႃႈ ႁၢင်ႈလီထူၼ်ႈ မၢင်ၵေႃႉၵေႃႈ လဝ်းထူၼ်ႈ။ ၵူၺ်းၼႃႇဝႃႈ သမ်ႉမႃးၽၢၼ်တၢင်းႁၵ်ႉ ၽၢၼ်ၸူႉႁၵ်ႉ ၽၢၼ်ဢုၵ်ႉၸႃႇပိၵ်ႉၸေး၊ ၶႂ်ႈလႆႈမေးၵေႃႈဢမ်ႇလႆႈ ၶႂ်ႈလႆႈၽူဝ်ၵေႃႈဢမ်ႇလႆႈ မၼ်းၵေႃႈမီး။ မၢင်ၵေႃႉၵေႃႈ ၽၢၼ်ၽႅဝ်ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၵေႃႈတင်းမီးလႆႈ ၸၢတ်ႈပၢၼ်ၵူၼ်း ယူႇလူၺ်ႈၵၢမ်ႇၸတႃႇဝႃႇသၼႃႇ ၸၢတ်ႈဢွၼ်လႄႈပၢၼ်ဢွၼ် တီႈလႆႈႁဵတ်းဢၢင်ႈသၢင်ႈပွင်မႃး။ မၼ်းပဵၼ်ၼင်ႇၼႆၶႃႈ။ ၵၢမ်ႇၸတႃႇဝႃႇသၼႃႇ တေလီတၢင်းၶီ တေယၢၼ်တၢင်းၽၢၼ် တေၽၢတ်ႇၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈႁဝ်း ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ။ ၶေႃႈယွၼ်းသူးတွင်းထိုင် ပိူၼ်ႈလႄႇၵၼ်ပႆ ၼႂ်းသဵၼ်ႈတၢင်းသၢႆမႁႃႇမဵတ်ႉတႃႇယႂ်ႇလူင် ဢမ်ႇဝႃႈလေႃးၵုတ်ႉတရ ဢမ်ႇဝႃႈလေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူႈၵၢႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ဢွၼ်တၢင်းတီႈတေထိုင်သေႇဝဵၼ်ႇမႄႈၼႃႉ ပေႃႈလုၵ်ႈမႄႈတႅင် ဝၢႆႇၼႃႈၶႂႃတၢင်းၵဵင်းလၢဝ်ၼေႃႈ။ ပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇၵူႈၵၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉၶႃႈဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ဢၵူႈမႃး ပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ မုင်ႈပွၵ်ႉသၼ်ယမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ ပုၵ်ႈၸေႃႇလႆႈတီႈသႅၼ် တီႈမႃး ဢၼ်ၼႆႉၶႃႈၼေႃႈ တီႈသၼ်ယမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင်ဢေႃႈ ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽႆးၸပ်းတဵၼ်းတႆး သွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉၽႆးၸပ်းတဵၼ်းတႆး ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇလႆႈၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃးၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉတွင်ႈထၢမ်ဝႃႈ ၵူၼ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝၼ်းဢီႈသင် ဢမ်ႇလႄႉၵႂႃႇသိုဝ်ႉဝၼ်းဢီႈသင် ပေႃႈၸေးလေး။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး။ ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈ။ ပီၼႆႉ ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၼႃႉ ႁဵတ်းဢီႈသင်ၵေႃႈ မီးတၢင်းၽၢင်ႉသတိ ၸိူဝ်းၸႃႉၵိူတ်ႇပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၶႅတ်ႉၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ယွၼ်းထၢမ်ဝႃႈ တေယၢႆႉႁွင်ႈဝၼ်းလႂ်လီႁႃႉၼၼ်ႉ။ ဢေႃႈ တေၶၢႆႉတီႈယူႇတီႈၵိၼ်ၼႆၼႆလုၵ်ႈ။ လုၵ်ႈၵိူတ်ႇဝၼ်းဢီႈသင်။ ဢၼ်ပဵၼ်လုၵ်ႈၶၢႆႁႃႉ ဢၼ်ပဵၼ်ၵူၼ်းဝၼ်းဢင်းၵၢၼ်းၼေႃႈ။ ဢေႃႈ ဝၼ်းဢင်းၵၢၼ်းၼႆၼေႃႈ လုၵ်ႈၼေႃႈ။ မီးဝၼ်းတီႈ 18၊ 18၊ 19 လႆႈၼေႃႈ။ ဢေႃႈ ဢေႃႈ ဢေႃႈ။ ယၢႆႉ 18 ႁွင်ႈလုၵ်ႈ ပႆႇယူႇႁွင်ႈယႂ်ႇႁႂ်ႈၼႆၵေႃႈ မီးၶႃႈ ႁွင်ႈႁႂ်ႈၼႆႁႃႉၼႆ။ 18၊ 19၊ 20 လႆႈလီၼႃႇ။ တၼင်းၼူၺ်ႇ တၼင်းလႃႇ ဢင်းၵၢၼ်းၼေႃႈ။ ဢေႃႈၶႃႈ။ ၵႂႃႇလၢတ်ႈၸဝ်ႈ ပေႃးၵႂႃႇၶၢႆႉတီႈၼႆၵေႃႈ လၢတ်ႈၸဝ်ႈတီႈၸဝ်ႈတၢင်း တီႈၶဝ်ယူႇၼၼ်ႉပႃးၼႃႇ။ ဢေႃႈၶႃႈ ဢေႃႈၶႃႈ။ သုင်မႃးၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ၶႂ်ႈယွၼ်းထၢမ်ပေႃႈဝႃႈ ပေႃးတေတႆႈတဵၼ်းၼႆႉ ဝၼ်းလႂ်လီၼႆဢေႃႈပေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လုၵ်ႈ လိူၼ် 9 လွင်ႈ 6 ၶမ်ႈၼေႃႈ။ 6 ၶမ်ႈ ၶီႈ 6 ၶမ်ႈၵႂႃႇၵႃႈၼေႃႈ။ ဢေႃႈ ပုၵ်ႉၸေႃႇၵၢင် မိူဝ်ႈႁိုဝ်းၼႆႉၼေႃႈပေႃႈၼေႃႈ။ ဢေႃႈ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈႁိူၼ်းမႄႈပႃႈၵီႈဢေႃႈ။ လႆႈ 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 ဢဝ်လႄႈ ၸဵပ်းၽိူၵ်ႇဝႆႉ။ ထၢမ်မႄႈပႃႈၵီႈၵေႃႈဝႃႈ ၼၼ်ႉၼႆႉ ယၢႆးၵေႃႈဢမ်ႇႁူႉၼႃႇ ၼႆဝႃႈ။ ပဵၼ်သင် ပဵၼ်သင်ၵေႃႈ တွင်ႈထၢမ်ၼေႃႈ လုၵ်ႈၼေႃႈ။ ၼၼ်ႉၼႃႇ ၶႃႈၵေႃႈဝႃႈ ဢေႃႈ ပဵၼ်သင် ပေႃးၼၼ် ၶႃႈတေထူဝ်းထၢမ်ပေႃႈၸေးလေးၵူၺ်းၼႆၼေႃႈ။ လႆႈလုၵ်ႈ လႆႈလုၵ်ႈ။ ၸႂ်ႈ ၸႂ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိၼ် တဵၵ်းလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇဢိုၼ် ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၵ်ႉ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈ မႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ပဵၼ်မၢၵ်ႇဢိုၼ်။ ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်ပႃ သမ်ႉယၢပ်ႇယူႇယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇတႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ပီႈၼွင်ႉႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ ၸၢတ်ႈပၢၼ်ၵူၼ်း မိူဝ်ႈၵၢမ်ႇၸတႃႇဝႃႇသၼႃႇ တိုၵ်ႉႁိူဝ်ႈႁိူင်းပိူင်းသႂ်ယူႇၼႆႉ ၵၼ်တေႃႇတေႃႇၶႃႈလႃႈ ၵမ်ၶီဝႆႉၼႂ်းမိုဝ်း တၢင်းယဵၼ်းပဵၼ်ၶမ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလႂ်ႁဝ်းတူၵ်းတၢင်းၶီတၢင်းလိူတ်ႇတၢင်းမႆႈ လူဝ်ႇၵမ်ၶမ်းဝႆႉၼႂ်းမိုဝ်း ပိူၼ်ႈတၢင်းဝႃႈ ယဵၼ်းပဵၼ်ၶီၵေႃႈမီး ပိူၼ်ႈဝႃႈႁဝ်းၵမ်ၶီဝႆႉၵေႃႈမီး ၼၼ်ႉယဝ်ႉ ၵၢမ်ႇၸတႃႇဝႃႇသၼႃႇ ထူဝ်ႇၽႂ်ၸႂ်မၼ်း မေႃလူဝ်ႇလုမ်းလႃး တၢင်းၵဵဝ်ႇၸႃးၵေႃႈ တေလႆႈၸဵဝ်းဢွင်ႇပွင်ဝႃႈ တၢင်းၵျၢင်ႉလီၵမ်လီ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ထူဝ်ႇၽႂ်ၸႂ်မၼ်း။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၶႃႈ ၽိတ်ႈပၢင်းပုၵ်ႉၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ႇတီႈလဵဝ်ၶႃႈ တီႈသၢၼ်သူမ်လဵတ်ႈ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈမႄႈတႅင်ဢေႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း ႁၢင်လူင် သၼ်ပူလိူၺ်း ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈသႅင်ပိူၼ်ႈၶၢႆၶူဝ်းၵုၼ်ႇ ၸိုဝ်ႈဝႃႈ သႅင်လၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတေၵႂႃႇတီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 သုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၺႃးဝၼ်းသွၵ်ႉ ၵျႃႇဝၼ်းသုၵ်း ၶိူဝ်းတႆး ဢမ်ႇလႄႉၵၼ်ၼုင်ႈၶူဝ်းလဵင်းသီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ၊ လႄႉၵၼ်ၼုင်ႈၶူဝ်းလဵင်းသီလႅင်သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ်သီလိူင် သီၼမ်ႉထၢၼ်ႇၼမ်ႉသၵျႃး ႁဵတ်းႁၢင်ႈႁဵတ်းၽၢင် တႃးမုၼ်တႃးၽွင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ သႂ်ႇၼမ်ႉႁွမ် ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢဝ်းဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႈယၢႆႈ ၽႂ်ႁၼ်ၵေႃႈဢမ်ႇၶႂ်ႈပၢႆႈ ၽႂ်ႁၼ်ၵေႃႈ ၼႃႈယုမ်ႉယုမ်ႉယၢႆႈယၢႆႈတေႃႇႁဝ်း ၸဵဝ်းဢွင်ႇၶၢႆမၢၼ်ၶႃႈ။ ပီႈၼွင်ႉႁဝ်းၶႃႈ ဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 15 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ၸိူဝ်းၸႃႉႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယႃႇပေလႆႈၵၢတ်ႇလႆႈၵျႃႉ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸၢႆးၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ ၵေႃႈလႆႈလီၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းထုၼ်း။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတႄႇၼႃႈႁိူၼ်း ဢမ်ႇလီပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ၼၢင်းယိင်းမဝ်ၵႃး ႁူပ်ႉထူပ်းၺႃး ပဵၼ်ဝၼ်းၽီၵိၼ်ၵူၼ်း ပေႃႈလဵင်ႉမႄႈလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ၸိူဝ်းၸႃႉပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇ ႁိူၼ်းလဵဝ်ၵၼ် ဝဵင်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၵႃႈငိူင်ႉဝႄႈၼေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ဢမ်ႇလီတႄႇၼႃႈႁိူၼ်းတႃယေးပႃး ႁူပ်ႉထူပ်းၺႃးဝၼ်းပိၼ်ႇဝၼ်းပင်း ၼႂ်းဝႃႈၶိူဝ်းတႆးႁဝ်း ပိူၼ်ႈလႄႇၵၼ်ယူႇယဝ်ႉ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈၶႃႈ ပူႇၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႇၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း မိူင်းတႆးလႄႈမိူင်းထႆး ၵူဝ်းၵႂၢႆႇ ၽႆးၸပ်းတဵၼ်းတႆး သွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈ ဝၼ်းလီဝၼ်းထုၼ်း ၽႃႉတီႈသႅင်ႇ တၢင်းႁိူင်း ပိူင်သႂ် ၶီႈတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်း ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 2 ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ တေၸႃႉလူင်းမိုဝ်းႁဵတ်းႁႅၵ်ႈ တေလႆႈႁူပ်ႉထူပ်းတၢင်းလီတၢင်းမျၢတ်ႈ တူဝ်ႈတွၼ်းၵႂႃႇၼႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၵေႃႈၶႅမ်ႉၼႃႇ။ ပၢႆဢမ်ႇပေႃးပဵၼ်ဝၼ်း မႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈလၢပ်ႈမႃးၸွမ်း ၶႅမ်ႉၼႃႇၶႃႈ။ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၵေႃႈၶႅမ်ႉၼႃႇ။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢႃႇၼႃႇတေၶႅၼ်ႇလူင်ႉလႅၼ်ႇ ဢဝ်တၢင်းႁိူဝ်ႈႁိူင်းပိူင်းသႂ် ဢွၼ်ႁူဝ်ထူဝ်းတၢင်းၵႂႃႇၼႃႈ သုတ်းတွင်ႉတိူင်ႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ လႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈယဝ်ႉ ၵူႈသမ်ႇၵူႈလွင်ႈ တီႈပဵၼ်မင်ႇၵလႃႇ တႃႇႁဝ်းတေ သုၶၶျၢမ်းသႃႇ ယူႇလီမၢၵ်ႈမီးၵႂႃႇၼႃႈ ၶႅမ်ႉၼႃႇၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ သုတ်းတွင်ႉတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်မဝ်ၵႃး တၢင်းၵဵဝ်ႇၸႃးတီႈပၢတ်ႉထၼႃႇ တီႈလႆႈသုတ်းတွင်ႉတိူင်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ ႁႂ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸႅတ်ႈဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ် လိူၵ်ႈလိူၵ်ႈသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸႂ် ယိပ်းၸုင်မိုဝ်းပိူၼ်ႈသေ တေႃႇၼႃႈၸူးၸႂ် တီႈဢၼ်သဵၼ်ႈတၢင်းမႃး ၸူမ်း လႄႈ ပဵၼ်ဢၼ်လီဢၼ်ၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉၵဝ်ႇ။